မႃးသွၼ်ဢဝ်ၽဵင်းၼႂ်းယူႇထုပ်ႉ တီႈႁဝ်းၸိူၵ်ႈသေ ဢဝ်လူင်းမႃးဝႆႉၼႂ်းၶိူင်ႈႁဝ်း လူတ်ႇမႃးဝႆႉၼႂ်းၶိူင်ႈႁဝ်း တႃႇတေထွမ်ႇ ၼႆၶႃႈၼေႃႈ။ ၵမ်ႈၼမ် တေၸႂ်ႉဢႅပ်ႉပရူဝ်ႇၵရႅမ်ႇသေတူဝ်တူဝ်ၼႆႉ ဝႆႉၼၼ်ႉၼႆႉ ၶဝ်တေဢမ်ႇၸႂ်ႉၶႃႈၼႃႇ။ ဢေႃႈၶႃႈ မႃးၶႃႈ တေႁဵတ်းႁိုဝ်ၼႆ လၢႆးဢဝ်လူင်းမႃးၼႂ်းၶိူင်ႈႁဝ်းၼႆႉၶႃႈၼေႃႈ ငၢႆႈငၢႆႈၶႃႈၼႃႇ။ ဢေႃႈၶႃႈ တေႃႇမႃးၶႃႈ ၶဝ်ႈၼႂ်းယူႇထုပ်ႉၶႃႈၼေႃႈ။ ၶဝ်ႈၼႂ်းယူႇထုပ်ႉ ႁဝ်းၵေႃႈ လိူၵ်ႈႁႃၽဵင်းတီႈႁဝ်းလိူၵ်ႈၼႆႉၶႃႈၼေႃႈ။ ႁဝ်းတေတႅမ်ႈမႃး တႅမ်ႈမႃးၼၢင်း ၽဵင်းၵႂၢမ်းၼၢင်းသၢမ်ၼူၼ်းၼႆႉၶႃႈၼေႃႈ။ သၢမ်ၼူၼ်းႁွင်ႉဝႆႉၼႆႉၶႃႈၼေႃႈ။ လဵဝ်ၽဵင်းပုၵ်ႉၼႆႉၼႆႉၶႃႈၼေႃႈ။ ဢၼ်ၼႆႉၼႆႉၵမ်းၼႃႇ။ မၼ်းၼႆႉ တေၼႆႉၶႃႈ။ ဢေႃႈ ပဵၼ်ဢၼ် လိူၵ်ႈဝႆႉ ၶႅမ်ႉလႅပ်ႈၼႃႇ ၶတ်းလွၵ်ႉလႅဝ်ႉၼႃႇ။ ဢေႃႈၶႃႈ မႃးၶူၼ်ႉဢဝ်ၼႂ်းၵူးၵိူဝ်ႇၼႃႇ။ တႅမ်ႈႁႃဝႃႈ YT MP3 ၼႆႉၶႃႈ။ ၶဝ်ႈမႃးၼႂ်းၼႆႉယဝ်ႉ ၶဝ်ႈမႃးၼႆႉၶႃႈ ၵမ်းၶႃႈ ပႂ်ႉၵမ်းၼိုင်ႈၶႃႈ။ ၼႆႉၶႃႈၼႆႉ ၼႃႈ YT MP3 ဢေႃႈၶႃႈ ပီႈၼွင်ႉၶဝ်ၵေႃႈ ၶဝ်တေႁၼ်ၼႆၶႃႈၼေႃႈ။ ၼႆႉၵေႃႈ ၼႆၶႃႈၼေႃႈ။ ၼႆႉၵေႃႈ ဝႆႉတႃႇဝၢင်းလိင်ႉ တီႈႁဝ်းၶတ်းလွၵ်ႉမႃးၼႂ်းယူႇထုပ်ႉ မိူဝ်ႈၵီႈၼႆႉ တီႈႁဝ်းၶတ်းလွၵ်ႉမႃးမိူဝ်ႈၵီႈၼႆႉ ၵမ်း ၼႆႉဝႆႉႁိုဝ်ၶႃႈၼေႃႈ။ ၼႆႉဝႆႉႁိုဝ်ၼႆႉ တေလႆႈႁၼ်လိင်ႉဢွၵ်ႇ တေလႆႈႁၼ်လိင်ႉဢွၵ်ႇမႃးဢေႃႈၶႃႈၼေႃႈ။ ၼႆႉဝႆႉႁိုဝ် ဢဝ်ဝၢင်း ၵေႃႈၸႂ်ႉဝၢင်းၶႃႈၼႃႇ ဝၢင်းလိင်ႉတီႈဢဝ်ဝၢင်းၶႃႈၼေႃႈ။ ၼႆႉတေမီးၶႃႈၼေႃႈ။ တေမီး တေၶႂ်ႈပဵၼ် တေၶႂ်ႈလူတ်ႇလူင်းမႃးၼႂ်းၶိူင်ႈႁဝ်း ပဵၼ်သၢမ် ပဵၼ်သဵင်လႂ်ၵေႃႈႁႃႉ ၼၼ်ႉၵေႃႈ တေဝႃႈႁၢင်ႈၼႆႉ ၶႃႈ ပေႃးၽႅဝ်သဵင်ၵေႃႈ ၼႆႉၵေႃႈ တေလႆႈၼိတ်းၼိုင်ႈၼေႃႈ။ ၵေႃႈပႃးႁၢင်ႈပႃးသဵင် ၶွင် MP4 ၼႆႉၶႃႈ ၶွင် ၼႆႉ လိူၵ်ႈသွင် ၶႃႈ လႆႈလိူၵ်ႈသၢမ်ၶႃႈၼေႃႈ။ လိူၵ်ႈသၢမ်ယဝ်ႉၼႆႉၵေႃႈ ၶဝ်ႈမႃးၼႂ်းတူဝ်ၼႆႉၶႃႈ။ တူဝ်ပလႅင် သွင်ပလႅင်ၼေႃႈ။ ၶႃႈ ဢဝ် MP ၼႆႉဢဝ်ၼေႃႈ MP3 ဢဝ်ၼေႃႈ ပလႅင် ပႂ်ႉၵမ်းၶႃႈ။ ၵမ်လင် တွတ်ႇသွပ်ႇ ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ၼႆႉ ဢဝ်ၶႃႈၼေႃႈ ၶဝ်တေဢဝ်ၶႃႈၼေႃႈ။ ပေႃးဢွၵ်ႇမႃးတူဝ်ၼႆႉ ၶဝ်တေဢဝ် ၶဝ်တေပႂ်ႉတူဝ်ၼႆႉ။ ပႂ်ႉၵမ်းၶႃႈ ဝီႇတီႇဢူဝ်ႇ ဝႃႈ ၼႆႉပဵၼ်ၶႅမ်ႉလဵဝ်ၶႃႈၼေႃႈ။ ၶဝ်တေတၢဝ်းလူတ်ႇဝႆႉၼႂ်းၶိူင်ႈၼႆႉၼႃႇ။ တႄႇဝႃႈ ၶိူင်ႈၼႆႉၵေႃႈ မႃးဢဝ် ဢဝ်ၵေႃႈမႃးပိုတ်ႇတူၺ်းတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၵေႃႈ လိူၵ်ႈလႆႈၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႃႈၼႃႇ ပေႃးယဝ်ႉၼႆႉၵေႃႈ မၼ်းၵေႃႈလႆႈယဝ်ႉ လႆႈၶိတ်ႇပၼ်ၵႂႃႇၶႃႈ။ ပေႃးလႆႈဝႃႈ လူတ်ႇယဝ်ႉ တင်းပေႃးႁဝ်းပုတ်ႈလူင်းမႃး တေႁၼ်ႁဵတ်းၼႆဝႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇလႆႈဢဝ် ၽဵင်းတီႈႁဝ်းၸိူၵ်ႈၼႂ်းယူႇထုပ်ႉ လႄႈ ဢမ်ႇလူဝ်ႇၸႂ်ႉဢႅပ်ႉ ၸႂ်ႉသင် ပရူဝ်ႇၵရႅမ်ႇသင်ၸွႆႈ ႁႂ်ႈဢဝ်မႃးငၢႆႈငၢႆႈၼႆၶႃႈၼေႃႈ။ ထွမ်ႇမႃးထႅင်ႈ ၽဵင်းယႃႇၸႂ် ႁိုဝ်ႉ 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 ဢူၼ်ႈဢူၼ်ႈၼႆႉၼေႃႈ။ ထွမ်ႇၽဵင်း တေလႆႈမီးတၢင်းမူၼ်ႈသိူဝ်းၼႆႉၵေႃႈ ၽဵင်းၶႃႈလႆႈၼေႃႈ။ ဢေႃႈၶႃႈ တွၼ်ႈတႃႇၵူၼ်းၵဵပ်းထွမ်ႇၽဵင်းၶဝ်ၶႃႈၼေႃႈ။ ဢေႃႈၶႃႈ ၼႆႉတေယဝ်ႉၶႃႈၼႃႈ။ ဢေႃႈၶႃႈ ယဝ်ႉ ပေႃးယဝ်ႉၼႆႉ မၼ်းတေၶဝ်ႈၵႂႃႇယူႇၼႂ်းၼႆႉၶႃႈၼႃႈ။ မၼ်းတေၶိတ်ႉပၼ်ႁႅင်း တၢဝ်းလူတ်ႇ เสร็จสมบูรณ์ ၼႆႉၶႃႈၼေႃႈ။ 6.62 MB လႄႈၵေႃႈ ၶဝ်ႈၵႂႃႇႁူၼ်ႉႁႃၼႂ်းၾၢႆႇ ၼႂ်းၶိူင်ႈႁဝ်းလႄႈၶႃႈၼေႃႈ။ မၼ်းတေမီးႁၢင်ႈတၢဝ်းလူတ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၸႂ်ႉၸမ်ႉတႄႉၶႃႈၼေႃႈ။